မိူင်းလမ်းပုၼ်းၼႆႉ ဢမ်ႇၼွၼ်းၽၼ်ၵေႃႈ ပီႈၼွင်ႉၶဝ် တေလႆႈႁၼ် တေလႆႈယိၼ်းသဵင်ၵႂၢမ်းၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ လႆႈပၢႆႈၽေးပွႆးပၢင်တိုၵ်းလႄႈ တွင်ႈလႆႈမႃးၶဝ်ႈပွႆးပီမႂ်ႇတႆး ပီႈၼွင်ႉမိူင်းလမ်းပုၼ်းၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ် ႁႂ်ႈသူၸဝ်ႈ ယူႇလီႁႄႉၼွၼ်း ယူႇလီမီးငိုၼ်းမီးၶမ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ပီႈၼွင်ႉမႃးပွႆးတင်းသဵင်ႈၶႃႈ။ ပေႃးဝႃႈႁႃပီႈၼွင်ႉႁဵတ်းၵႂၢမ်းၵၼ်ၼႆ ပုၼ်ႉၼႆ ဢၼ်ၸိူဝ်းပီႈၸိူဝ်းၼွင်ႉႁဝ်းၶဝ်ၼႆႉ ၸိူဝ်းဝၼ်းပႄႇလႄႇႁူႉ ဢၼ်ယူႇၵႃႈတႅမ်ႇမုင်ႈၵႃႈသုင်ၼႆႉ ၵႃႈၸွမ်းၵႃႈတႂ်ႈၶႃႈၼႃႈ။ ဢေႃႈၶႃႈ တႆးႁဝ်းၼင်ႇၵၼ်ၶႃႈ ႁႂ်ႈမိူင်းတႆးႁဝ်း ၸဵဝ်းၵတ်းယဵၼ်ၼႆၵမ်းၶႃႈၼႆႉ မိူင်းသီႇပေႃႉၶႃႈၼႆႉ မိူဝ်ႈလဵဝ်ပဵၼ်ၼမ်ႉမူၼမ်ႉတႃ ႁႃးပီႈၼွင်ႉသွင်ၵေႃႉ သမ်ႉတေမႃးဢဝ်လွင်ႈမူၼ်ႈတၢင်းပျေႃႇၼႆတႄႉ ၸူမ်းၵေႃႈမီး ၶီၵေႃႈပႃးၶႃႈၼေႃႈ။ ပီႈသမ်ႉမႃးၼႂ်းၸႂ်ဢွၼ်ႇ ႁႆႈႁႂ်ႈၼမ်ႉတႃလၵ်းတူၵ်းၼႂ်းၸႂ်ၼႆၵေႃႈ ပီႈၼွင်ႉၶဝ် ဢွၼ်ၵၼ်မူၼ်ႈ ဢွၼ်ၵၼ်ပျေႃႇ ဢွၼ်ႁႃးပီႈၼွင်ႉ မူၼ်ႈမူၼ်ႈသိူဝ်းသိူဝ်းသေၵမ်းၶႃႈ။ ၶႃႈ ဢၼ်ၼင်ႈမတ်ႉၼင်ႈယွင်ႈ ၶႅၵ်ႇၽွင်ႈၼႆႉၼၢင်း ၶႃႈယွၼ်းၼပ်ႉယမ် ၸဝ်ႈမီးၵုင်ႇမုၼ်ငဝ်း။ ၶမ်ႈၼႆႉ တူၺ်းလူၸဝ်ႈ ၸဵမ်ဢၼ်ၽူႈယႂ်ႇ ပီႈၼွင်ႉၸဝ်ႈမိူင်းၼႆႉ ၸဵမ်လဵၵ်ႉၸဵမ်ယႂ်ႇ ၽႂ်ၽႂ်ၵေႃႈ ၸင်ႇဝႃႈ မႃးၸွႆႈဢဵၼ်ၸွႆႈႁႅင်း လႆႈမႃးပၢႆႈၽေး ပႃႈၼၢင်းမွၵ်ႇၸၢမ် ပဝ်ႇၼၢင်းၶႃႈသူမ်ႈၼႆႉၼႅၼ်ႈၼႃႇ။ ၵမ်းၼႆႉ တေလႆႈဢဝ်ၶေႃႈၵႂၢမ်းမဵတ်ႉတႃႇ သူင်ႇပၼ်ပီႈပၼ်ၼွင်ႉႁဝ်းၶဝ်ၼႆၼေႃႈၼေႃႈ။ ၶမ်ႈၼႆႉ ၶႃႈၵေႃႈၼပ်ႉယမ်ၵုင်ႇတေႃႇ မုၼ်တေႃႇ တၶူးတေႃႇ ၵၢမ်ႇတေႃႇ ၽြႃးတြႃးလႄႈသင်ႇၶႃႇ ပေႃႈလေႃးမီးမႃႇတႃႇၶမ်း ၸဝ်ႈမီးမုၼ်ၼေႃႈ ၸဵမ်ဢၼ်ၽူႈယႂ်ႇ ၸဝ်ႈၵူၼ်းလူင်ႁဝ်းၶႃႈ သဝ်းသၢင်ႈတီႈၼႆႈ လိၼ်တွၼ်လမ်းပုၼ်း ၶမ်ႈၼႆႉ ၼပ်ႉယမ်ဢဝ်ၵုင်ႇ ဢဝ်မုၼ်တီႈၼႃႈလုင်းၸၢႆးၸဝ်ႈ ဢဝ်လုင်းၸရီးၸဝ်ႈပဵၼ်ၸဝ်ႈၼႆႉ ၵိုင်ႇတၢၼ်ႇ တီႈမိူင်းၼႆႉ ၽႂ်ၵေႃႈပေႃးတၢင်ႇပၼ် သထေးငိုၼ်း ဢေႃႈၼေႃႈ မႃးၸွႆႈဢဵၼ်ၸွႆႈႁႅင်း မႄႈသႅင်ႁွင်ႉၵႂၢမ်းလုၵ်ႉဢဝ် တီႈဝဵင်းပေႃးဢုင်ႇ ပွင်ႇ ၶႂၢင်ပိူဝ်ႈႁဝ်းပၢႆႈၽေးလႄႈ ၸင်ႇမႃးႁူပ်ႉၺႃးၵၼ်ၶႃႈလႄႈၼေႃႈ ၼေႃႈ။ ဢေႃႈ ၼႆၶႃႈ ဢဝ်ပၢႆႈၽေးၶႃႈၼေႃႈ ပီႈၼွင်ႉၶဝ် သင်ဝႃႈမီးၼမ်ႉၸႂ်ၼႆ မႃးတွၼ်ႈ ၵိူဝ်ဢွၼ်ႇၼိုင်ႈၸွၵ်း ၽွင်ဝၢၼ်ဢွၼ်ႇၼိုင်ႈႁေႃႇၼႆၵေႃႈ ၶဝ် ၶဝ်ယိၼ်းၸူမ်းၼႃႇၶႃႈၼေႃႈ။ ဢေႃႈ သင်ဝႃႈမႃးတွၼ်ႈၶဝ်ႈသၢၼ် ၵေႃႉပေႇသွင်ပေႇၼႆၵေႃႈ ႁႃတီႈလၢတ်ႈၵေႃႈဢမ်ႇမီးၶႃႈၼႃႇ။ ၵွပ်ႈပိူဝ်ႈဝႃႈ ပၢႆႈၽေး ဢမ်ႇမီးတီႈယူႇတီႈသဝ်း ဢမ်ႇမီးဢၼ်ၵိၼ်ဢၼ်ယမ်ႉၼႆၶႃႈ။ ဢေႃႈ ၵေႃႈယိၼ်းလီယိၼ်းၸူမ်းၶႃႈ။ ဢေႃႈ ၶႃႈၼႆႉ ႁဝ်းၶႃႈ ယူႇမူၼ်ႈၵၼ် တေႃႇမိူင်းလႅင်းၼႆလႄႈ ပႃးပၼ်ႁႅင်းၵၼ် တီႈမူႇၶဝ်ၸႅင်ႈၵၼ်ၼႃႇ။ သင်ဝႃႈ ၶမ်ႈၼႆႉ ဢမ်ႇသႃႇလႄႈ ဢမ်ႇပူႇ ၸဵမ်ဢၼ်ၵေႃႈယူႇၵေႃႈၵႂႃႇ ႁႂ်ႈသႃႇမူၼ်ႈသိူဝ်း မႄႈသူၸဝ်ႈၶႃႈ မႃးႁူပ်ႉၺႃးတေႃႇၵၼ် တီႈပွႆးၸဝ်ႈၵၢမ်ႇ ၵႃႈမီးမုၼ်ၼေႃႈ။ ႁႂ်ႈလႆႈပဵၼ်သီတူႈမႂ်ႇ ၸႂ်မႂ်ႇ ဝၼ်းမႂ်ႇ ပီမႂ်ႇ လိူၼ်မႂ်ႇ လီသင်လီထူပ်းသုၼ်ႇ ဢေႃႈ ၼႃႇၸေး ပီႈၸေးၼွင်ႉႁဝ်းၶႃႈ ပီႈၼႅတ်ႈၵၢင်ၽၵ်းယၢၼ်မိူဝ်း သင်ဝႃႈတူၺ်းလူ လၢႆပွၵ်ႈလၢႆၶႃႈ လၢႆပီမိူင်း ၵူၼ်းယူႇၼေႃႈ ပိၵ်ႉၼွင်ႉ တၢင်းမူႇသူႇ ၸဝ်ႈတၢင်းၸေး ႁိုဝ်တွၼ်ႈလွၼ်ႉလႆႈထူပ်းႁူပ်ႉႁၼ် မီးမေႃႁွမ်းၵႂၢမ်းလႆႈဢွၵ်ႇလႄႈ ၼႂ်းၼႄႇလိၼ်ထုင်ႉမိူင်းၸိုင်ႈထႆး တီႈမိူင်းၸိုင်ႈတႆး တီႈမၼ်းသွတ်ႇၼႅၼ်ႈၼႃႇ ပီၼႆႉၶႂၢင် ပိူဝ်ႈလိၼ်တွၼ်ႈႁဝ်းၶႃႈသဝ်းၼႆႉ မၼ်းဝႃႈဢေႃႈယူႇဢမ်ႇသၢၵ်ႈ ၵေႃႈလႆႈမႃးႁွတ်ႈမိူင်းၸိုင်ႈထႆးၶဝ်ဝႃႈၼေႃႈၼေႃႈ။ သင်ဝႃႈလဵဝ် ႁႂ်ႈသူၸဝ်ႈယူႇလီၵိၼ်ဝၢၼ်ဢႃႈ ဢေႃႈၶႃႈ ယိၼ်းၸူမ်းပေႃႈသြႃႇဝီႇႁဝ်းၶႃႈ လမ်းပုၼ်းၼႆၶႃႈၼေႃႈ။ တီႈၼႆႈတႄႉ ဢဝ်သူၵႅပ်ႈၵူၺ်း ဢဝ်ၼမ်ႉၸႂ်ပီႈၼွင်ႉၶဝ် ပၼ်ဢဵၼ်ပၼ်ႁႅင်း တေႃႇၽႃႉပေႃးပၢင်ႇမိူင်းပေႃးလႅင်းၼႆၶႃႈၼေႃႈ။ သင်ဝႃႈ သဵင်ဢမ်ႇလီထွမ်ႇၼႆၵေႃႈ ႁႂ်ႈမၼ်းပေႃး ပေႇတၢၼ်ႇၼွၼ်းၼႆ တေၶတ်းၸႂ်သႂ်ႇႁႅင်းပၼ်ပီႈၼွင်ႉၶဝ်ၶႃႈၼႆၶႃႈၼေႃႈ။ သင်ဝႃႈ ၸူမ်းၼႃႈတီႈၼင်ႇဝႃႈ ဢူၺ်းၼေႃႈ ပီႈၸၢႆးသၢင်ႇဝၢင်း ပီႈၼၢင်းသူၺ်ႇဢိင် ၸဝ်ႈပဵၼ်ၸဝ်ႈၼေႃႈ ၵူၼ်းၼၼ်ႉၼေႃႈ ႁၼ်မိူဝ်ႈၵမ်းၵႆႈ ပေႃးလီပဵၼ်ၼမ်ႉတႃယွႆႈတူၵ်းယမ်း သင်ဝႃႈတူၺ်းလူၸီႇသၼႃႇ သူငူၺ်ႇၶျႃးၽၢၵ်ႇတွၼ်ႈ ပၼ်မီးမွင်းၵႂၢမ်းဢွၼ်ႇ သူၸဝ်ႈဝႃႈတၢၼ်ႇမိူၼ် ၵွၼ်ႇငိုၼ်းၶမ်း ၵမ်ဝႆႉၼႂ်းဢူင်မိုဝ်း ၶႃႈသုမ်းၼီႈတႅၼ်းၼႃႈ မႃးၸွႆႈဢဵၼ်ၸွႆႈႁႅင်း ၶႃႈၼၢင်းပၢႆႈၽေး ႁႂ်ႈယူႇသႃႇ လိၼ်ထုင်ႉမိူင်းၸိုင်ႈထႆးၶဝ်ဢႃႈၼေႃႈ ၼေႃႈၶႃႈ။ ယိၼ်းလီယိၼ်းၸူမ်းၶႃႈ ပီႈၼွင်ႉၶဝ်ၶႃႈၼႃႈ။ သင်ၸိူဝ်ႉဝႃႈ ဢမ်ႇလႆႈပၢႆႈၽေး ပွႆးပၢင်တိုၵ်းၼႆၶႃႈၼေႃႈ ၶဝ် ၸူမ်းၵေႃႈမီး ၶီၵေႃႈပႃးၼႆၶႃႈၼေႃႈ။ ဢၼ်ၸူမ်းတႄႉ လႆႈမႃးႁူပ်ႉပီႈၼွင်ႉတႆးႁဝ်းၶႃႈ တင်းမူတ်းတင်းသဵင်ႈ။ ဢၼ်ၶီၼႆႉၵေႃႈ ပိူဝ်ႈဝႃႈ လႆႈၽၢတ်ႇႁိူၼ်းၽၢတ်ႇယေး ပီႈၼွင်ႉၶဝ်ၵေႃႈ တေလႆႈႁူႉႁၼ်ၼေႃႈၶႃႈၼေႃႈ။ ၶဝ်ပဵၼ်ႁူဝ်ၼႃႈၸၢတ်ႈသႅင်တႆး မွၵ်ႇႁွမ်ႁႅင်းမိူင်းၶမ်းသီႇပေႃႉၼႆၶႃႈၼေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈ ယိၼ်းလီယိၼ်းၸူမ်းၶႃႈ။ ဢေႃႈၶႃႈ ၶႃႈၼႆႉၵူၺ်းၶႃႈၼေႃႈ။ ဢေႃႈ သူင်ႇၵွႆႈဢဝ်ၼမ်ႉၸႂ်ၵၼ် တီႈပၢင်ၸၢတ်ႈသႅင်တႆးၼႆႉ ပေႃႈသၢဝ်ၶႃႈ ၵမ်းမႃးၶႃႈ သူင်ႇမၢၵ်ႇၶွႆႈပၼ်ၶႃႈၼႃႈ။ ယိၼ်းလီယိၼ်းၸူမ်း ၶွပ်ႈၸႂ်ၼႂ်းပီႈပီႈၼွင်ႉၼွင်ႉႁဝ်းၶဝ်။ ၼမ်ႉတႃၼႆႉ တူၵ်းယူႇၵူႈဝၼ်း ၵူႈဝၼ်းၶႃႈၼေႃႈ။ လုၵ်ႈလၢၼ်ၶႃႈ ပႃးမႃး 14 ၵေႃႉၼႆႉ တီႈမိူင်းလမ်းပုၼ်းၼႆႉ ၵိုတ်းၵႅၼ်ႇႁဝ်း ၸဵတ်းၵေႃႉၵူၺ်းၶႃႈယဝ်ႉ။ မီးၵဵင်းမႆႇ မီးလၢႆးယွင်းၼႆၶႃႈၼေႃႈ။ ဢမ်ႇတွၼ်ႉလႆႈပဵၼ် ဢမ်ႇတွၼ်ႉလႆႈထူပ်းလႆႈၺႃးၵေႃႈ လႆႈပဵၼ်ၸိူင်ႉၼႆၶႃႈယဝ်ႉ။ ဢူဝ်း ယိၼ်းလီယိၼ်းၸူမ်းၼႂ်းပီႈပီႈၼွင်ႉၼွင်ႉၵေႃႈ တင်းမူတ်းတင်းသဵင်ႈၶႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ။ ဢေႃႈ။ မႄႈသြႃႇမႄႈမွၼ်းဢိူၺ်း ၸူမ်းၵေႃႈမီး ၶီၵေႃႈပႃးၼေႃႈ ပဵၼ်ၸိူင်ႉၼႆၶႃႈယဝ်ႉ။ ပီႈၼွင်ႉၶဝ်မႃးၸွႆႈဢဵၼ်တူဝ်ႁႅင်း ႁႂ်ႈလႆႈပဵၼ်ၵႃႈၽိတ်ႉၵႃႈၵိူဝ် ၵႃႈၶဝ်ႈသၢၼ် ၼမ်ႉမီႇၼမ်ႉမၼ်းၼႆၶႃႈ။ ၶေႃယိၼ်းၸူမ်းၼႃႇၶႃႈ ယိၼ်းၸူမ်းယႂ်ႇၸူမ်းၼမ် ႁႂ်ႈသူၸဝ်ႈယူႇလီမီးငိုၼ်းၼမ်ၼမ်သေၵမ်းၶႃႈ။ မႂ်ႇသုင်ပီႈၼွင်ႉမႃးပွႆးၼၢင်းသဵင်ၶႃႈ။ ဢေႃႈၶႃႈ တူပ်းသဵင် ယွၼ်းသဵင်တူပ်းမိုဝ်းပၼ် ပီႈပီႈၶဝ်သဵင်လင်လင်ဢိတ်းၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ ၽိတ်ႈမွၵ်ႇထိုင်ၸုမ်း ယိၼ်းလီယိၼ်းၸူမ်းၶႃႈ ပီႈၼွင်ႉသဵင်ႁဝ်းၶႃႈ မိူင်းၶမ်းသဵၼ်ႈလီၶႃႈၼေႃႈ။